မႂ်ႇသုင်ၶႃႈ ၺႃးၵၼ်ထႅင်ႈယဝ်ႉၶႃႈ ၵပ်းၼွင်ႉပီႈၼႆႉၶႃႈ။ မိူဝ်ႈၼႆႉၶႃႈၵေႃႈ တေမႃးႁဵတ်းထၢင်ႇၶယႃႇ ใบเตยၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ใบเตยၶႃႈ။ ႁဝ်းၸႂ်ႉၸဵတ်းပႅတ်ႇဝႂ်ၶႃႈ။ ႁဝ်းၵေႃႈတတ်းဝႆႉပွတ်းပွတ်းၸိူင်ႉၼႆၶႃႈ။ ယဝ်ႉၵေႃႈ ႁဝ်းၵေႃႈတေမႃးပၼ်ႇၼႆႉၶႃႈၼေႃႈ။ ပေႃးဝႃႈဢမ်ႇမီးၸၢၵ်ႈပၼ်ႇၼႆ ႁဝ်းၵေႃႈဢဝ်မိုဝ်းၼူတ်ႈဢဝ်လႆႈယူႇၼႆႉၶႃႈ။ ၵမ်းၼႆႉၵေႃႈ သႂ်ႇၼမ်ႉၼႆႉၶႃႈၼေႃႈ။ ၼမ်ႉၼႆႉၵေႃႈ ႁဝ်းၵေႃႈတေၸႂ်ႉ 400 มิลลิลิตรၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်ႇယဝ်ႉယဝ်ႉၼႆႉၶႃႈၼေႃႈ။ ပၼ်ႇယဝ်ႉ ၵမ်းၼႆႉ ႁဝ်းၵေႃႈတေမႃးၸႅတ်ႈၶႃႈ။ ၸႂ်ႉၽႃႈၶၢဝ်ဝၢင်းၸႅတ်ႈၼႆႉၵေႃႈ လႆႈယူႇၼႆႉၶႃႈၼေႃႈ။ ၵမ်းၼႆႉၵေႃႈ ၼမ်ႉใบเตยႁဝ်းၵေႃႈ လႆႈယဝ်ႉၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈတေမႃးၼွၵ်ႈၵိူဝ်ဝၢၼ်တင်းၶႆႇဝႆႉၼႆႉၶႃႈ။ ဢၼ်ၼႆႉၵေႃႈ တေပဵၼ်ၵိူဝ်ဝၢၼ်ၼႆႉၶႃႈၼေႃႈ 100 ၵရမ်ႇၼႆႉၶႃႈ။ ယဝ်ႉၵေႃႈ ၵိူဝ် 1 ၸေႃႉၵႃႇၾႄႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႆႇၵႆႇၼႆႉၶႃႈ။ ၶႆႇၵႆႇၼႆႉ ပေႃးဝႃႈဢူၺ်မၼ်းယႂ်ႇၼႆၵေႃႈ ႁဝ်းၵေႃႈၸႂ်ႉသီႇၾွင်ၵေႃႈလႆႈယူႇၼႆႉၶႃႈၼေႃႈ။ ဢၼ်ၼႆႉမၼ်းလဵၵ်ႉ ႁဝ်းၵေႃႈလႄႈၸႂ်ႉႁႃႈၾွင်။ ၵမ်းၼႆႉ ႁဝ်းၵေႃႈတေမႃးၵူၼ်းၵူၼ်း ႁႂ်ႈၼမ်ႉတၢၼ်မၼ်းလလၢႆၸိူမ်မူတ်းၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈလႆႈယဝ်ႉၼႆႉၶႃႈၼေႃႈ။ ႁဝ်းၵူၼ်းမႃး ၼမ်ႉတၢၼ်မၼ်းၵေႃႈ ၸိူမ်မူတ်းယဝ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈမႃးသႂ်ႇၼူမ်းၼႆႉၶႃႈ။ ၼူမ်းၼႆႉၵေႃႈ 90 ၵရမ်ႇၼႆႉၶႃႈ။ ယဝ်ႉၵေႃႈ ၵႃႇထိၼႆႉၶႃႈၼေႃႈ။ ၵႃႇထိၼႆႉၵေႃႈ 250 ၵရမ်ႇၼႆႉၶႃႈ။ ဢၼ်ၼႆႉၵေႃႈ ၵူၼ်းၵူၼ်းႁႂ်ႈမၼ်းၶဝ်ႈၵၼ်ၵွၼ်ႇၶႃႈ။ ယဝ်ႉၵေႃႈ သႂ်ႇပႅင်ႈၶဝ်ႈၽူတ်ႉၼႆႉၶႃႈၼေႃႈ၊ ပႅင်ႈၶဝ်ႈၵၢပ်ႇၼႆႉၶႃႈၼေႃႈ၊ 50 ၵရမ်ႇၼႆႉၶႃႈ။ သႂ်ႇၵမ်းဢိတ်းဢိတ်းၵွၼ်ႇၼႆႉၶႃႈၼေႃႈ။ ၼႆႉၵေႃႈ ၵူၼ်းၶဝ်ႈၵၼ်ယဝ်ႉၼႆၵေႃႈ ႁဝ်းၵေႃႈသႂ်ႇၼမ်ႉใบเตยႁဝ်းၶႃႈ။ ယဝ်ႉၵေႃႈ ၵူၼ်းၵူၼ်းႁႂ်ႈမၼ်းၶဝ်ႈၵၼ်ၶႃႈ။ ၵမ်းၼႆႉၵေႃႈ ႁဝ်းၵေႃႈမႃးၸႅတ်ႈၼမ်ႉမၼ်းထႅင်ႈသွင်ၵမ်းၼႆၶႃႈ။ ပေႃးဝႃႈၸႅတ်ႈၼမ်ႉယဝ်ႉၼႆၵေႃႈ ၵမ်းၼႆႉႁဝ်းၵေႃႈတေမႃးဢဝ်ပူၵ်ႇမၼ်းဢွၵ်ႇၼႆၶႃႈၼေႃႈ၊ ပူၵ်ႇဢၼ်တၢင်းၼိူဝ်မၼ်းဢွၵ်ႇႁႂ်ႈမူတ်းၼႆၶႃႈ။ ယဝ်ႉၵေႃႈ ၵမ်းၼႆႉၵေႃႈ ႁဝ်းၵေႃႈမႃးတင်ႈသႂ်ႇၼိူဝ်မေႃႈ ဢၼ်ႁဝ်းတင်ႈၼမ်ႉဝႆႉၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းၵူၼ်းႁႂ်ႈမၼ်းပေႃးသုၵ်း ႁႂ်ႈမၼ်းပေႃးၼဵဝ်ၼႆၶႃႈၼေႃႈ။ ပေႃးဝႃႈဢမ်ႇၶႂ်ႈသွၼ်ႉသႂ်ႇႁဵတ်းၼႆၼႆၵေႃႈ ႁဝ်းၵေႃႈတင်ႈသႂ်ႇၼိူဝ်ၾႆးၼႆၵေႃႈလႆႈယူႇၼႆၶႃႈၼေႃႈ။ ပေႃးဝႃႈႁဝ်းတင်ႈသႂ်ႇၼိူဝ်ၾႆးၼႆႉ မၼ်းၵေႃႈဢၢတ်ႇၸႃႇၶႅမ်ႉၼႆၶႃႈၼေႃႈ။ ပေႃးဝႃႈမၼ်းၶႅမ်ႉၼႆၵေႃႈ မၼ်းၵေႃႈတေမီးဢၢႆၶႅမ်ႉပႃးၼႆၶႃႈၼေႃႈ။ ယဝ်ႉၵေႃႈ မၼ်းၵေႃႈတေဢမ်ႇဝၢၼ်ၼႆၶႃႈ။ ၵွပ်ႈၼၼ်လႄႈ ႁဝ်းၵေႃႈမႃးတင်ႈသႂ်ႇၼိူဝ်မေႃႈၼမ်ႉမႆႈၼႆႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ၸမ်တေသုၵ်းယဝ်ႉၼႆၶႃႈၼေႃႈ၊ မၼ်းၵေႃႈၼဵဝ်ယဝ်ႉၼႆၶႃႈ။ ၵမ်းၼႆႉ ႁဝ်းၵေႃႈတင်ႈဝႆႉထႅင်ႈၵမ်းၼိုင်ႈၶႃႈ။ ယဝ်ႉၵေႃႈ ႁဝ်းၵေႃႈၵူၼ်းၵူၼ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈႁဝ်းႁဵတ်းၼႆၵေႃႈ မၼ်းယူႇလႆႈႁိုင် မွၵ်ႈပၢတ်ႈၼိုင်ႈၼႆၶႃႈၼေႃႈ။ ႁဝ်းၵေႃႈသႂ်ႇဢႅပ်ႇ ယဝ်ႉၵေႃႈသႂ်ႇဝႆႉၼႂ်းတူႈယဵၼ်ၼႆၶႃႈၼေႃႈ။ မၼ်းၵေႃႈၵဵပ်းလႆႈႁိုင်ပၢတ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ပၢင်မူင်ႉၼႆၶႃႈၼေႃႈ။ ၵမ်းၼႆႉႁဝ်းၵေႃႈတေမႃးႁၢၼ်ႇပဵၼ်ပွတ်း ယဝ်ႉၵေႃႈႁဝ်းၵေႃႈဢဝ်ၵႂႃႇၼိုင်ႈထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၼိုင်ႈၼႆ ဢၢႆမၼ်းတေႁွမ် ယဝ်ႉၵေႃႈမၼ်းၵေႃႈတေမိူၼ်ၸိူင်ႉဝႃႈ မၼ်းတေၼုမ်ႇဢႃႉၼေႃႈ။ ဢေႃႈၶႃႈ ႁဝ်းၵေႃႈမႃးၼိုင်ႈဝႆႉမွၵ်ႈ 3 ၼႃးထီးၼိုင်ႈၶႃႈ။ ပေႃးဝႃႈဢမ်ႇၼိုင်ႈ ၸွင်ႇတေပဵၼ်ဢီႈသင် မၼ်းၵေႃႈဢမ်ႇပဵၼ်ဢီႈသင်ၼႆၶႃႈၼေႃႈ။ ပေႃးဝႃႈဢမ်ႇၼိုင်ႈၼႆ မၼ်းၵေႃႈၵိၼ်လႆႈယူႇၶႃႈ။ ပေႃးဝႃႈၼိုင်ႈ မၼ်းၵေႃႈတေဢၢႆႁွမ် ယဝ်ႉၵေႃႈမၼ်းၵေႃႈတေၼိမ်ၼႆၶႃႈၼေႃႈ။ ၵႃႈၼၼ်ႉၵူၺ်းၼႆၶႃႈ။ ယဝ်ႉၵေႃႈ ၵမ်းၼႆႉႁဝ်းၵေႃႈမႃးတၵ်းသႂ်ႇဝၢၼ်ႇၼႆၶႃႈၼေႃႈ။ ၵိၼ်ၵပ်းထၢင်ႇၶယႃႇႁဝ်းၼႆၶႃႈၼေႃႈ။ ႁဵတ်းငၢႆႈငၢႆႈၵူၺ်းၼႆၶႃႈၼေႃႈ။ တႆးၵေႃႉၶဝ်ၵေႃႈၸၢမ်းႁဵတ်းၵိၼ်တူၺ်းၶႃႈ။ ဝၢၼ်ယူႇၼႆၶႃႈ။ ၼႆၶႃႈၼေႃႈ ၵိၼ်လႆႈယဝ်ႉၼႆၶႃႈၼေႃႈ။ ပေႃးဝႃႈၵဵၵ်ႉၼႆၵေႃႈ ၸွႆႈၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉပၼ်ဢိတ်းၼိုင်ႈၼႆၶႃႈ။ ယိၼ်းၸူမ်းယဝ်ႉၶႃႈ။